မႂ်ႇသုင်ၶႃႈ မိူဝ်ႈၼႆႉ ႁဝ်းၶႃႈလွၼ်ႉဝေးထီး ႁဝ်းၶႃႈယဝ်ႉၶႃႈၼေႃႈ။ ႁဝ်းၶႃႈလွၼ်ႉဝႆႉတီႈၼႂ်းသုမ်ႉ ၵၢင်ၽိူင်းၼႆႉ သုမ်ႉမုင်းၶႃးၼႆႉသေ ႁဝ်းၶႃႈတေၼွၼ်းပႂ်ႉ တေႃႇထိုင် ၵႃးႁဝ်းၶႃႈတေမႃးႁပ်ႉၶႃႈၼေႃႈ။ ၵႃးလူင်ႁဝ်းၶႃႈတေႁပ်ႉၼႆႉ ပၢင်ပွႆးၶိုၼ်ႈဝႆႈထၢတ်ႈမျၢတ်ႈ လိူၼ်သီႇမူၼ်း ဝၢၼ်ႈၸွမ်ၸိုင်ႈမိူင်းပူၼ်ႉ ႁဝ်းၶႃႈၵေႃႈ ပဵၼ်ဢၼ်ယဝ်ႉတူဝ်ႈလီငၢမ်းယဝ်ႉ ထိုင်တီႈႁွတ်ႈတီႈပၢႆယဝ်ႉၶႃႈ ၼႂ်းပီ 2024 ၼႆႉ။ တွၼ်ႈတႃႇပီ 2025 ႁဝ်းၶႃႈၵွႆႈၶိုၼ်းဝႃႈၵၼ်ထႅင်ႈၵမ်းၼိုင်ႈၶႃႈၼေႃႈ။ ၶိူင်ႈသဵင်ႁဝ်းၶႃႈ တေလႆႈတဵမ်မိူဝ်း ပွႆးသၢင်ႇလွင်း မိူင်းၽူင်းၶႃႈ။ ၼႂ်းဝၼ်းထီႉ 8 ဝၼ်းထီႉ 9 ဝၼ်းထီႉ 10 ပွႆးသၢင်ႇလွင်း တီႈၵျွင်းၽြႃးဢီႇသၢၼ် တီႈမိူင်းၽူင်းၶႃႈၼေႃႈ။ ပွႆးသၢင်ႇလွင်း ပေႃႈလဵင်ႉမႄႈလဵင်ႉၶဝ်ၼၼ်ႉလႄႈ ႁႂ်ႈမုၵ်ႉၸုမ်းၶိူင်ႈသဵင်သၢႆၼမ်ႉပူၶႃႈ မိူဝ်းတင်ႈတီႈပွႆးသၢင်ႇလွင်းမိူင်းၽူင်း ၼႂ်းဝၼ်းထီႉ 8 ဝၼ်းထီႉ 9 ဝၼ်းထီႉ 10 ၶႃႈၼေႃႈ။ ၼႂ်း 5 လိူၼ်ၶႃႈ ႁဝ်းၶႃႈတေလႆႈ ႁၢင်ႈႁႅၼ်းတူဝ်တၼ်းသေလႄႈ ၶိုၼ်ႈမိူဝ်း။ မိူဝ်ႈၼႆႉ ႁဝ်းၶႃႈလွၼ်ႉဝေးထီးႁဝ်း မုၵ်ႉၸုမ်းသၢႆၼမ်ႉပူ လွၼ်ႉႁႃႉ ၸဝ်ႈသႅင်မႃးလႆႈ။ ဢေႃႈၶႃႈ လွၼ်ႉၶႃႈ မႃးလႆႈ။ လွၼ်ႉၼေႃႈ။ ဢေႃႈၶႃႈ။ ဢူဝ်ႇၶေႇ ယိၼ်းလီၸူမ်း ပီႈၼွင်ႉၶဝ် တီႈၸမ်တီႈၵႆ ၸိူဝ်းလႆႈမႃးလူႇမႃးတၢၼ်း လႄႈသင်ၼႆၶႃႈၼေႃႈ။ ၶိုၼ်ႈဝႆႈထၢတ်ႈမျၢတ်ႈ ဝၢၼ်ႈၸွမ်ၸိုင်ႈမိူင်းပူၼ်ႉႁဝ်းၶႃႈ ၼႂ်းပီ 2024 ၼႆႉ ပီ 2024 ၼႆႉ ပွႆးႁဝ်းၶႃႈ ယုပ်ႈယွမ်းလိူဝ် ပီၵၢႆၶႃႈၼေႃႈ။ ပီၵၢႆပီဢွၼ်ၼႆႉ ၵိုၼ်းယွၼ်ႉပိူဝ်ႈပီၼႆႉ ပီပွႆးပိူၼ်ႈမီးၼမ်ၶႃႈၼေႃႈ။ ပွႆးပိူၼ်ႈၵေႃႈ ႁဵတ်းပွႆးသၢင်ႇလွင်း ၵူႈၵူၼ်းၵူႈဝဵင်းၼၼ်ႉလႄႈ ႁဝ်းၶႃႈ ၵိုၼ်းယူႇ တႄႇဝႃႈ မၼ်းဢမ်ႇမိူၼ်ပီၵၢႆပီဢွၼ်ၶႃႈ။ တႄႇၵေႃႈ ပဵၼ်ဢၼ်ၶႅမ်ႉလႅပ်ႈလီငၢမ်းယူႇ။ ၽူႈဢွၼ်ၵႂၢမ်းႁဝ်းၶႃႈၵေႃႈ ၵူၼ်းမီးၸိုဝ်ႈမီးသဵင်မႃးထႅင်ႈတင်းၼမ်ၶႃႈၼေႃႈ။ ႁဝ်းၶႃႈ ႁၢင်ႈႁႅၼ်းတွၼ်ႈတႃႇပီ 2025 ပီမႃးၼႆႉ ၶႅမ်ႉၶႅမ်ႉလႅပ်ႈလႅပ်ႈၶႃႈ။ ၸဵတ်ႉၸဵတ်ႉထူဝ်းထူဝ်းသေ ทำความสะอาดဝႆႉ။ ၶိူင်ႈသဵင်ႁဝ်းၶႃႈ သဵင်ႈ 3 လၢၼ်ႉပၢႆၶႃႈၼေႃႈ။ သိုဝ်ႉမႃးသဵင်ႈ 3 လၢၼ်ႉပၢႆ တေလႆႈလိုမ်းလႃးၶႅမ်ႉၶႅမ်ႉၶႃႈၼႃႇ။ မီးၵွင်ႇမီးထူင်သႂ်ႇမၼ်းလဵပ်ႈလွႆး။ ဢူဝ်ႇၶေႇ ပေႃးငိုၼ်းမၢၼ်ႈၵေႃႈ 3000 ပၢႆၶႃႈၼေႃႈ။ ၶႅမ်ႉလႅပ်ႈဝႃႈ တႆးတူၼ်ႈ။ ၶႅမ်ႉၶႃႈ။ ၽူႈၶူမ်းမိၵ်ႉသိူဝ်ႇမၼ်း ဝေးထီးဝတ်ႉထတ်းလဵၵ်း ပႃးတင်းၶဵင်ႇမၼ်း ပႃးတင်း လဵပ်ႈလွႆးၶႃႈ။ မိူဝ်ႈၼႆႉ ႁဝ်းၶႃႈလွၼ်ႉသေ ဝၼ်းၼႆႉ ႁဵတ်းႁိုဝ်ၼႃႇၶႃႈၼေႃႈ။ ထႃႈမႃး ပေႃးႁဝ်းလွၼ်ႉၾႆးလွၼ်ႉၵေႃႈ ႁဝ်းၶႃႈယၢင်ႈဢေႇ ႁဵတ်းၼႂ်းႁူမ်ႈၵႂႃႇၼႆ တၢၼ်ႇၶျိၼ်းယီး တီႈႁဝ်းၶႃႈၵေႃႈ တၢင်ႇဝႆႉလဵပ်ႈလွႆးၶႃႈၼေႃႈ။ တၢင်ႇဝႆႉလဵပ်ႈလွႆးယဝ်ႉၶႃႈ။ မႄႈလဵင်ႉၸၼ်ၶမ်းၶဝ် တေမႃးတၢၼ်းၶမ်း ႁဝ်းသႂ်ႇဝႆႉတီႈထီးမၼ်းၼၼ်ႉလႄႈ ႁဝ်းၶႃႈပႆႇၸၢင်ႈလွၼ်ႉႁၢင်ႈႁၢၼ်းၶႃႈၼေႃႈ။ တေလႆႈဢဝ်ၶမ်းမိူဝ်းသႂ်ႇပၼ်သေ ပေႃႈလဵင်ႉၸူင်း မႄႈလဵင်ႉၸၼ်ၶမ်းၶဝ် မႃးတၢၼ်းငိုၼ်း 1 လၢၼ်ႉ လႄႈ မႃးလူႇၶမ်း ဢၼ်ၶဝ်ၸဝ်ႈႁၢင်ႈႁႅၼ်းဝႆႉ တေမီးမွၵ်ႈ ဝၢတ်ႇ 2 ဝၢတ်ႇၼႆၶႃႈၼေႃႈ။ ဢဝ်တေမႃးသႂ်ႇဝႆႉတီႈထီးၵျွင်းၼႆႉ ၶဝ်ၸဝ်ႈတေမႃးတၢၼ်းဝႆႉ လႄႈ ႁဝ်းၶႃႈ ပႆႇၸၢင်ႈလွၼ်ႉႁၢင်ႈႁၢၼ်းမၼ်း။ ပီၼႃႈၽၢပ်ႈမႃး ႁဝ်းၶႃႈတေမႃးၸတ်းပၢင်မူၼ်ႈသိူဝ်း ပွႆးၶိုၼ်ႈဝႆႈထၢတ်ႈမျၢတ်ႈ လိူၼ်သီႇမူၼ်း ဝၢၼ်ႈၸွမ်ၸဵင်ႇမိူင်းပူၼ်ႉႁဝ်းၶႃႈ ႁႂ်ႈမၼ်းၶိုတ်းၵၢပ်ႈၶိုတ်းပၢၼ်လိူဝ်ၼႆႉၶႃႈၼေႃႈ။ ႁႂ်ႈမၼ်းၶႅမ်ႉလႅပ်ႈလိူဝ်ၼႆႉၼႆၶႃႈၼေႃႈ ပီႈၼွင်ႉၶဝ်။ ယႃႇလိုမ်းပၼ်ပၼ်ႁႅင်းၶႃႈၼႃႈ။ ယဝ်ႉၵေႃႈ ပီႈၼွင်ႉၶဝ် ၵူႈဝၢၼ်ႈၵူႈဝဵင်း ပေႃးဝႃႈမီးပၢင်ပွႆး ဢမ်ႇဝႃႈပွႆးလဵၵ်ႉပွႆးယႂ်ႇပွႆးလူင်ၼႆ တိတ်းတေႃႇမႃးၶိူင်ႈသဵင် မုၵ်ႉၸုမ်းသၢႆၼမ်ႉပူႁဝ်းၶႃႈ လႄႈ ၸုမ်းတွႆႇတိုင်ႈႁဝ်းၶႃႈလႆႈၶႃႈၼေႃႈ။ ႁဝ်းၶႃႈ ၸုမ်းတွႆႇတိုင်ႈ မီးပႃးၶိူင်ႈသဵင်ၶႃႈ၊ ၵႂႃႇၸွမ်းၶိူင်ႈသဵင်ၶႃႈ၊ လၢတ်ႈၵၼ်တႄႉလႆႈၶႃႈ လွင်ႈၵႃႈၶၼ်မၼ်း။ ႁဝ်းၶႃႈ ၵႂႃႇၸွမ်းၶိူင်ႈသဵင်ၶႃႈၼေႃႈ။ ပေႃးၶိူင်ႈသဵင်ႁဝ်းၶႃႈၵႂႃႇ ၶဝ်ၸုမ်းတွႆႇႁဝ်းၶႃႈၵႂႃႇ ႁဵတ်းၼႆၶႃႈ၊ လႆႈပႃးတင်းၵူၼ်းတွႆႇ လႆႈပႃးတင်းၶိူင်ႈသဵင်၊ ၶႂ်ႈဢဝ်ၶိူင်ႈသဵင်လၢႆလၢႆ ဢမ်ႇဢဝ်ၵူၼ်းတွႆႇၵေႃႈလႆႈ ၼႆ ၶႂ်ႈလႆႈဢၼ်လဵၵ်ႉမၼ်းၵေႃႈလႆႈ ၶႂ်ႈလႆႈဢၼ်ယႂ်ႇၵေႃႈလႆႈ။ ႁဝ်းၶႃႈ ၶဵင်ႇဝေးထီးႁဝ်းၶႃႈ ႁဵတ်းမႃး ထွတ်ႇလဵၵ်ႉ ထွတ်ႇဢွၵ်ႇ ႁႂ်ႈမၼ်းလဵၵ်ႉၵေႃႈလႆႈ၊ ႁဵတ်းဝေးထီးလဵၵ်ႉလဵၵ်ႉၵေႃႈလႆႈ၊ ႁဵတ်းဝေးထီးယႂ်ႇယႂ်ႇၵေႃႈလႆႈ ၼႆၶႃႈၼေႃႈ။ ႁဝ်းၶႃႈ ႁၢင်ႈႁႅၼ်းမႃးလဵပ်ႈလွႆး။ ပေႃးႁဝ်းႁဵတ်းဝေးထီးလဵၵ်ႉၼႆၵေႃႈ ႁဝ်းတေလႆႈသႂ်ႇ ၵၢၼ်ႈလဵၵ်ႉမၼ်းၼႆႉ သွင်ၵၢၼ်ႈၼႆၶႃႈၼေႃႈ။ ၼိုင်ႈၵၢၼ်ႈ ႁဝ်းၶႃႈႁဵတ်းဝႆႉ 3 မဵတ်ႉၶႃႈ။ ဝႃႈၶႂ်ႈလႆႈ 4 မဵတ်ႉ 5 မဵတ်ႉ ဢၼ် 1 မဵတ်ႉၵေႃႈ ႁဵတ်းဝႆႉၼႆ ၶႅမ်ႉလႅပ်ႈလီငၢမ်း။ ယုင်ႈဝေးထီးႁဝ်းၶႃႈၵေႃႈ မႆႉၽႅၼ်ႇႁဝ်းႁဵတ်းဝႆႉၶႃႈၼေႃႈ။ သိုဝ်ႇၵေႃႇတေႃးသၢၼ်သိုဝ်ႉပၼ် ႁဵတ်းပၼ်မၼ်းထၢၼ်ႈလဵၵ်ႉ ၶႅမ်ႉၶႅမ်ႉလႅပ်ႈလႅပ်ႈၼႆ ပီႈၼွင်ႉၶဝ်မီးပွႆး ၵပ်းသိုပ်ႇမႃးလႆႈ ပိူဝ်းထူဝ်းၶႃႈႁဝ်း 0967912135 ၶႃႈၼေႃႈ။ 0967912135။ ဢၼ်ၼၼ်ႉၵေႃႈ တူင်ႉတၵ်ႉမႃးလႆႈ တၢင်းၾဵတ်ႉပုၵ်ႉၼႆႉ လႄႈသင်ၼႆၶႃႈၼေႃႈ။ ၶႅၼ်းတေႃႈ ပီႈၼွင်ႉၶဝ် ယႃႇလိုမ်းမႃးပၼ်ႁႅင်း မုၵ်ႉၸုမ်းသၢႆၼမ်ႉပူ လႄႈ လူဝ်ႇၽူႈဝၢင်းၵႂၢမ်း တႆးႁဝ်းၶႃႈၵေႃႈ လႆႈသိမ်းဝႃႈ ႁဝ်းၶႃႈတိတ်းတေႃႇပၼ်လႆႈမူတ်းၶႃႈၼေႃႈ။ ႁဝ်းၶႃႈတိတ်းတေႃႇပၼ်လႆႈယူႇၼႆ ၶႅၼ်းတေႃႈ ၵပ်းသိုပ်ႇမႃးတီႈႁဝ်းၶႃႈလႄႈ ႁဝ်းၶႃႈ ဢုပ်ႇဢေႃးပၼ်လႆႈ ၸွႆႈထႅမ်ပၼ်လႆႈ ၽူႈတွႆႇတိုင်ႈၸုမ်းလႂ်ၵေႃႈလႆႈ ၽူႈဝၢင်းၵႂၢမ်းၸုမ်းလႂ်ၵေႃႈလႆႈၼႆ ၶႅၼ်းတေႃႈ ပီႈၼွင်ႉၶဝ် ၵပ်းသိုပ်ႇမႃးတီႈ မုၵ်ႉၸုမ်းသၢႆၼမ်ႉပူႁဝ်းၶႃႈၼႆ ပေႃးဝႃႈပီႈၼွင်ႉၶဝ် မီးပၢင်ပွႆး ယႂ်ႇလၢမ်းလူင်လႄႈသင်ၼႆ တိတ်းတေႃႇမႃးလႆႈၶႃႈ။ ၶႃႈႁဝ်း တႆးလုၵ်ႈၵႅဝ်ႈ ဢွၼ်ႁူဝ်ထူဝ်းၼႃႈ လုၵ်ႈၼုမ်ႇႁဝ်းၶႃႈ မုၵ်ႉၸုမ်းသၢႆၼမ်ႉပူး တီႈမိူင်းပူးဢၼ်ၼႆႉသေ ၶႃႈၼေႃႈ။ တူၵ်းတၵ်ႉမႂ်ႇသုင်မႃးထိုင် ပီႈၼွင်ႉၶဝ်လႄႈ သၢင်ႈလၢင်းၼႄ ပီႈၼွင်ႉၶဝ် လိူင်ႈပၢင်ပွႆးႁဝ်းၶႃႈ လိူၼ် 4 ပီၼႆႉၼႆလႄႈ ပဵၼ်ဢၼ်ယဝ်ႉတူဝ်ႈလီငၢမ်းသေ မႂ်ႇသုင်ထိုင်ၵူႈၵေႃႉၵူႈၵူၼ်းၶႃႈ။ ဢေႃႈ မႂ်ႇသုင်ၶႃႈ ပီႈၼွင်ႉသႅင် မႂ်ႇသုင်။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင် မႂ်ႇသုင် လုၵ်ႈဢွၼ်ႇ မႂ်ႇသုင်ၶႃႈ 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 မႂ်ႇသုင်ၶႃႈ။